မိူဝ်ႈၼႆႉၶႃႈ ဢွၼ်မႃးတူၺ်း ပိူၼ်ႈႁၢင်ႈႁႅၼ်းဝႆႉ တႃႇတေလူင်းပၢင်ပွႆးလိူၼ်သီႇ ၸွမ်ၸဵင်ၼႆႉၶႃႈ။ သုမ်ႉၵေႃႈမီးၼမ်တဵင်ႈဢေႃႈၶႃႈ။ ႁၢင်ႈႁႅၼ်းဝႆႉ မၢင်ၸိူဝ်းၵေႃႈလူင်းယဝ်ႉ မၢင်ၸိူဝ်းၵေႃႈပႆႇလူင်း ၼႃႈၶႃႈ။ မၢင်ၸိူဝ်းၵေႃႈ တိုၵ်ႉမႃးႁဵတ်းသုမ်ႉဝႆႉ ပႆႇမုင်းၶႃႈ။ ပွႆးလိူၼ်သီႇမူၼ်း ၸွမ်ၸဵင်ၼႆႉၶႃႈ။ ဢၼ်ၼၼ်ႉၵေႃႈ ပဵၼ်ၶဵင်ႇဝေးထီး တႃႇတေႁွင်ႉၵႂၢမ်း။ ဢဝ်သိုဝ်ႉမၢၵ်ႇတိုင်ႇမႃး။ မၢၵ်ႇတိုင်ႇႁူၺ်ႇၵႃႈႁိုဝ်ၼႆႉ။ မၢၵ်ႇတိုင်ႇႁူၺ်ႇ 2500။ 2500။ ဢေႃႈၶႃႈ။ မိူၼ်ၵၼ်ၵူႈႁူၺ်ႇဢႃႈ။ ဢေႃႈ ဢၼ် မိူဝ်ႈမၼ်း 2000 လည်း ပြပေးလိုက်လေ။ ဝႃႈ ကြက်ဖေမီးမပါတဲ့ဟာတွေ 2000။ ဟုတ်ကဲ့။ ဢဝ်ၼႄႈ ဢၢင်ႈမီးၶူၼ်ႁူဝ်ၼႆႉ ၶႅမ်ႉၼႃႇ။ ဘယ်ဟာယူမလဲ ကြည့်ပါစေလေ။ အဲ့မှာကို ဈေးပြောလိုက်မယ်လေ။ ဘယ်ဟာယူမလို့ ပြကြည့်။ အမေနေနော်။ ဢဝ်ဢၢႆႈၵွင်ႈၵၢဝ်ႇဢႃႈ။ ဢေႃႈ ဢၢႆႈမီး ဢၢႆႈမီး ၼႅပ်ႈလိၼ်ႉၼႃႇ ၼႅပ်ႈလိၼ်ႉၼိူဝ်ဢႃႈ။ အမွေဆိုင်မရဘူး။ ဘယ်ဟာယူမလဲ။ ၼၼ်ႉ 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 မၼ်းယူႇၼႂ်းၼႆႉ။ ၼႆႉ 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 ၼႆႉလႄႈ။ ဢၢႆႈမႅဝ်းဢႃႈ။ ၼႆႉဝႃႈ မႅဝ်း မႅဝ်း။ မႅဝ်း မႅဝ်း 2000 မရဘူးနော်။ ရလား။ မရ။ ႁႃး။ ဢၼ်ၼႆႉၵေႃႈ ဢၼ်ၼႆႉ ဢၼ်ၼႆႉ ဝေႇယႃႇလႃႇလႃႇ။ ဢၼ်ၼႆႉၵေႃႈ လႃႇၼႆႉ။ ႁဝ်းၼႆႉၼႃႇ ၼႆႉ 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 ဢၼ်ၼႆႉ ဢၼ်ၼႆႉ 2000 လႆႈ။ ဢၼ်ၼႆႉ လုမ်းလႄႈ 2000။ 2000 လႆႈ။ ဢၼ်ၼႆႉ 2500 ၼႆႉ။ ဢၼ်ၼႆႉ။ ဢေးလႄႈ။ ႁိူဝ်ႉ ဢေႃႈ မၢၵ်ႇတိုင်ႇ မၼ်းၶၢႆပဵၼ် 2500 မၼ်းယူႇၼၼ်ႉလႄႈ ႁႂ်ႈၵႃႈတိင်ႇၶႃႈ။ ลูกโป่งอัดแก๊สนะครับ อันนี้เขาขายกันลูกละ 2,500 บาท เงินพม่านะครับ แพงมากเลยนะครับ ပီၼႆႉတႄႉ လႅပ်ႈတေၶိုၼ်းၼႃႇၶႃႈ။ သုမ်ႉၼႆႉ တူၺ်းၼႆႉ မီးၼမ်ၼႃႇၶႃႈ။ ႁဝ်းၵေႃႈ တူၺ်းၶဵင်ႇဝေးထီးၶႃႈၼေႃႈ။ ဢၢႆႈၸွၵ်ႇ ၸၢႆးလူင်ၵႅဝ်ႈဢႃႈ။ ၼႆႉၵေႃႈ ပဵၼ်ၶဵင်ႇဝေးထီး တႃႇတေႁွင်ႉၵႂၢမ်းၼေႃႈ။ ပီႈၸၢႆးလူင်ၵႅဝ်ႈၶဝ် ၽၢင်ႁႅၼ်းဝႆႉၶႃႈ။ กำลังมารอจัดร้านขายของนะครับ เต็มไปหมดเลย ဢၼ်ၼၼ်ႉ ႁဵတ်းသင် တီႈၼွၼ်းၶဝ် ၼွၼ်းၵၢင်ၾင်ႇၼၼ်ႉၼႃႇ။ ႁၢင်ႈၶဝ် ၵူၼ်းၼွၼ်းၵူႈတီႈၼေႃႈ မႃး ၶဝ်ၼွၼ်းၼႂ်း ၶဝ်ၼွၼ်းၼႂ်းသုမ်ႉၶဝ်ၼႆႉၵႃႈ။ ၶဝ်ပႆႇမီးတီႈၼွၼ်းၼႃႇ။ ပီႈၸၢႆးၼၼ်ႉၼႃႇ။ တူဝ်ႈ ဢၼ်ၼႆႉတႄႉ ဢၼ်ၼႆႉ တိုၵ်ႉႁၢင်ႈႁႅၼ်းဝႆႉၵၼ်ၶႃႈၼေႃႈ၊ ပႆႇၸႂ်ႈဝၼ်းမၼ်းၶႃႈ။ ပေႃးထိုင်ဝၼ်းလူင်းပွႆးမႃးၼႆႉ ႁဝ်းတေဢွၼ်ၵၼ်မႃးတူၺ်းထႅင်ႈၵမ်း။ ပီႈၸၢႆးလူင်ၵႅဝ်ႈၶဝ် တိုၵ်ႉႁၢင်ႈႁႅၼ်းဝေးထီး တႃႇတေၶိုၼ်ႈႁွင်ႉၵႂၢမ်းၶႃႈ။ ဢူဝ်ႈ ႁဵတ်းတေႃႇၵႃႈၶမ်ႈ ၶမ်ႈၼႆႉ ငိုၼ်းလီ တႄႉ ပိူၼ်ႈႁဵတ်းၸွမ်းၼၼ်ႉၼႃႇ။ ပၼ်ၼမ်ၼႃႇ။ ၸၼ်ဢဝ်ၼေႃႈၼႆ။ ယူႇလႂ်ဢိူၺ်း။ သဵင်မေႃၶဝ်ၵေႃႈ ပၢဝ်ႇဝႃႈ မၵ်ႉၽူဝ်ႇၼိပ်ႉပၢၼ်ႇ မၵ်ႉၽူဝ်ႇၼိပ်ႉပၢၼ်ႇ။ သဵင်မေႃၶဝ်ၵေႃႈ ပၢဝ်ႇဝႃႈ မေႃလႆႈၺၢၼ်ႇ မေႃလႆႈၺၢၼ်ႇ။ သဵင်ၸိူဝ်းၼၼ်ႉ ဢမ်ႇလၢတ်ႈၵိုတ်း ၵိုတ်းၶၢမ်ႇ ၵိုတ်းၶႅင်ႇ ဢမ်ႇလၢတ်ႈၵိုတ်းၶႅင်ႇ ၵိုတ်းၶေႃး ဢမ်ႇလၢတ်ႈၵိုတ်းလွင်ႈ ဢၢႆ ၵႃႉၶၢႆ ပေႃးတႄႉ သၵၼ်ႇလၵ်း ႁူႉၵၼ် ၵႂၢမ်းၶေႃႈထမ်ႇမဝႃႇတႃႇ လၢတ်ႈလူၺ်ႈၽႃႇဝၼႃႇ ဝိပသ်သၼႃႇ ဢမ်ႇလၢတ်ႈၶိုၼ်းၼႃႈၸူးလႆႈ လႆႈၼမ်လႆႈဢေႇ ဢမ်ႇလၢတ်ႈၶိုၼ်းလွင်ႈႁႃလႄႇၵူႈၵႃႉ ဢမ်ႇၶႃႈၸိုဝ်ႈလုၵ်ႈၸိုဝ်ႈလၢၼ် ဢမ်ႇလၢတ်ႈလွင်ႈလူၺ်ႈႁႃမႃးၼိပ်ႉပုၼ်ႇ ဢမ်ႇလၢတ်ႈၶိုၼ်းပုၼ်ႇၼိမ်ယႃႈ ဢမ်ႇလၢတ်ႈၶိုၼ်းၵေႃႉၶိုၼ်းၵႃႈၶၼ်ယႂ်ႇ ဢမ်ႇမီးလၢတ်ႈၸႂ်ၶိုၼ်းဝၢၼ်ႈၶိုၼ်းမိူင်း ၶိုၼ်းတိူင်းၶိုၼ်းပီ ၶိုၼ်းလႄႇတိုၵ်းၵၼ်ၽၼ်းၵၼ် သၢင်ႈလွင်ႈၸၢတ်ႈပၢၼ်ၼႃႈ ပိူၼ်ႈလၢတ်ႈဝႃႈ ၵႂႃႇၸွပ်ႇၼၼ်ႉမၼ်းယင်း ၵႂၢမ်းလွင်ႈပဵၼ်ဢၵျူဝ်း ၵႂၢမ်းလၢတ်ႈၵႂၢမ်းလွင်ႈပဵၼ်ဢၵျူဝ်း တႄႉၵႂၢမ်းၵေႃႈႁိုဝ်ပႃး ၶိုၼ်းလႆႈၼႃႇ ဢၢႆၽႂ်ငူၺ်ႈငူၺ်ႈပဵၼ်ႁူဝ် ၸၢင်ႈပၢႆးမိူဝ်းပွႆႇ ၸဵင်ႇဝၼ်းၸဵင်ႇၽူဝ်မႂ်ႇပၼ်တႃႇ ႁႂ်ႈၵၼ်တွမ်တႃႇၵႃႇလမ်တဵမ်ထႃႈ ထၢမ်သူၸိူဝ်းၵႂၢမ်းဝႃႈ တင်းမူတ်း ဝႃႈႁဝ်းတၢႆ ပေႃးတႅင်ႇဝၢင်းၵၼ်လဵဝ် မၼ်းလႆႈယူႇၵွႆး ၵႃႇသၼႃႇ မႃႇၵႃႇသၼႃႇ ၸိူဝ်းဢၼ်ၵိၼ်ၼၢႆး ၵဝ်မိူဝ်းၼႆႉ ၼၼ်ႉၼႃႇ ၶႂ်ႈလႄႈ ယူႇဢၼ်ၵေႃႈယႃႇ ၵွႆးလွင်ႈဢၼ်ၵေႃႈ ၵႃႈတၢင်းလႆႈၵႂႃႇ ၵွႆးပႃးတၢင်းၸႂ်ယၢဝ်း ဢၼ်ၼႆႉၶႃႈ ၸႂ် ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပၢင်ပွႆးလိူၼ်သီႇ ၸွမ်ၸဵင်ၶႃႈ။ မၼ်းမီးၼႂ်းတူင်ႈၼႃး ၼႆႉၶႃႈ။ ပီၼႆႉၵေႃႈ ပေႃးတူၺ်းလႆႈ လႅပ်ႈတေၶိုၼ်းဢေႃႈၶႃႈ။ ဢေႃႈ ပိူၼ်ႈတိုၵ်ႉတေၸႃႉလူင်းပွႆးလႆႈမႃး ဝၼ်းသွင်ဝၼ်းၼႆႉၶႃႈ။ ဢၼ်လႆမႃးၵေႃႈ ပဵၼ်သၢႆၼမ်ႉပဵင်း ၼမ်ႉပူလႄႈ ၼမ်ႉလူင်းဢႃႈ လႆလူင်းမႃးၸူးၵၼ်ၵေႃႈ ပဵၼ်ၼမ်ႉပဵင်းၵၼ်ၼႆဢႃႈ။ ဢၼ်မုင်ႈၶၼ်ၼၼ်ႉ မၼ်းၵေႃႈတေပဵၼ်ဝၢၼ်ႈပႅတ်ႇမိူင်းပူႇဢၼ်ၼႃႇ။ นี่ก็คือเป็นงานวัดพระธาตุ งานเดือนสี่นะครับ พระธาตุจอมเจ๋งนะครับ ที่จัดขึ้นในเดือนมีนาคมนะครับ ก็จะเป็นต้นเดือนมีนาคมประจำทุกปีนะครับ ก็จะจัดงานต้อนรับเดือนสี่นะครับ ภาษาไทยใหญ่เขาจะเรียกว่างานเดือนสี่ ก็จะจัดขึ้นกับวัดพระธาตุจอมเจ๋งนะครับ เดี๋ยวเราจะขึ้นไปดูที่บนพระธาตุนะครับ ว่าจะมีอะไรจัดไว้หรือเปล่านะครับ ปกตินะครับ เขาก็จะทำเป็นต้นหอลมนะครับ เขาจะเรียกว่าต้นหอลม แต่ในภาษาไทยนะครับ จะเรียกว่าต้นอะไรไม่ทราบเหมือนกันนะครับ เดี๋ยวเราลองขึ้นไปดูกันครับ ၼႆႉၶဝ်ၶိုၼ်ႈမိူဝ်းလႄႇတူၺ်းၼႆႉၶႃႈ ဝႃႈၼႆႉၵေႃႈပဵၼ်တၢင်းၶိုၼ်ႈထၢတ်ႈၸွမ်ၸဵင် တေမီးတူၼ်ႈမႆႉၵမ်ႉၵေႃႇ ၽႂ်ပႆႇယၢမ်ႈမႃးႁွတ်ႈမႃးၽႅဝ်ၼႆၵေႃႈ မႃးဢႅဝ်ႇတူၺ်းၶႃႈ။ မိူဝ်ႈဝႆႉလိူၼ်သီႇၼႆႉၵေႃႈ ၵူၼ်းၵေႃႈတေမႃး ၸၵ်းၵူႈတီႈၶႃႈၼေႃႈ။ မႃးလႄႇတူၺ်းၼိူဝ်ထၢတ်ႈၶႃႈ။ นี่ก็เราลองขึ้นไปดูบนพระธาตุนะครับ ว่าจะมีต้นหอลมที่เขาเรียกกันนะครับ ก็มีคนกำลังเก็บกวาดใบไม้ที่มันร่วงลงมาอยู่นะครับ ပီၼႆႉမီးတူၼ်ႈႁေႃလူမ်းၼေႃႈ။ ႁဵတ်းၶႃႈ ပီၼႆႉ တူၼ်ႈႁေႃလူမ်းၼႆႉ ႁဵတ်းဢႃႈ ပီၼႆႉ။ ပႆႇယဝ်ႉဢႃႈ။ ပႆႇဢဝ်မႃး ပႆႇမႃးပုၵ်း ဢေႃႈ ႁဵတ်း သွင် ႁဵတ်း သၢမ်ဝၼ်းလႃႈ။ ႁဵတ်းၼႂ်းဝၢၼ်ႈၼႃႇ ႁဵတ်းၸွမ်း ႁဵတ်းဝၢၼ်ႈၼႃႇ။ ၼႂ်းဝၢၼ်ႈၼႆႉ သွင်ၵူၼ်း တီႈဝၢၼ်ႈၵႅပ်ႈ။ ဢေႃႈ ဢေႃႈ ၸမ်မႃးၵႂႃႇၼႆၼေႃႈ။ ဢေႃႈ ဢေႃႈ တူၼ်ႈႁေႃလူမ်းၼႆႉၵေႃႈ ပႆႇမီးၶႃႈ ပိူၼ်ႈပႆႇဢဝ်မႃးၶႃႈ။ ပေႃးဝႃႈၸမ်ဝၼ်းမၼ်းၼႆ ၶဝ်ၸင်ႇပႆႇဢဝ်ၶိုၼ်ႈမႃး။ ၼိူဝ်ထၢတ်ႈၼႆႉၵေႃႈ တေပႆႇမီးဢၼ်ၼၼ်ႉၼေႃႈ။ ၵေႃႈတေမီးတူၺ်း တူၼ်ႈမႆႉၵမ်ႉၵေႃႇၶႃႈ။ တီႈပုၼ်ႉၵေႃႈ တေပဵၼ်တီႈလူႇၶၢမ်ႇ။ ပေႃးဝႃႈပဵၼ်ဝၼ်းပွႆးလိူၼ်သီႇၼႆႉ တေမီးၵူၼ်းတဵမ်ဝႆႉၶႃႈ ၼႂ်းထၢတ်ႈၼႆႉ မၼ်းမႃးလူႇမႃးဝႆႈ။ လႄႈၵေႃႈ ၶိုၼ်ႈမႃးၼေႃႈ တီႈဝႆႈထၢတ်ႈဢိတ်းၼိုင်ႈၶႃႈ။ ဢေႃႈ ၼႆႉၵေႃႈ တေပဵၼ်ၽိင်ႈၶႃႈ။ ပေႃးဝႃႈ လႆႈမႃးဝႆႈထၢတ်ႈၸွမ်ၸဵင်ၼႆၵေႃႈ တေလႆႈမႃးတွင်းၵၼ် မႃးတွႆႇၵၼ်ၶႃႈ။ ၵေႃႈၶႃႈ တီႈၼၼ်ႈၵေႃႈ တေမီးၵွင်လူင်ဝႆႉၶႃႈ။ ก็มีคนในหมู่บ้านนะครับ มาเก็บกวาดทำความสะอาดนะครับ ในบริเวณพื้นที่ของวัดพระธาตุนะครับ ก็รอต้อนรับคนที่จะมาสักการะบูชาวัดพระธาตุนะครับ ก็จะมีพระธาตุ รองลงมาก็จะมีวัดนะครับ วิหารนะครับ ก็จะเป็นวิหาร ၼၼ်ႉၼႆႉၵေႃႈ ပဵၼ်ၽြႃးထၢတ်ႈၸွမ်ၸဵင်ၼႆႉၶႃႈ။ ဢဝ်လူင်းမႃးၵေႃႈ ပဵၼ်ၵျွင်းၽြႃးၶႃႈ တေမီးယူႇသွင်ၵျွင်း။ တူၼ်ႈမႆႉၵမ်ႉၵေႃႇလူင်ၶႃႈ။ လူင်းတူၺ်းလူင်းၵႂႃႇတၢင်းၼႆႉၵေႃႈ တေပဵၼ်ဝၢၼ်ႈၼႃးၼႆႉ မၼ်းပဵၼ်သုမ်ႉလႅင်လႅင် တၢင်းတႂ်ႈၼႆႉ ၶဝ်ဝႃႈပဵၼ် ၸၢၵ်ႈၽႃႇတိၼ် ၼၢင်းၸမ်ႇပူႇလႃႉၼႆႉၶႃႈ ၸပ်းပႅတ်ႈတီႈႁွႆးမၢၵ်ႇႁိၼ်ၶႃႈ။ တူၺ်းလူင်းၵႂႃႇတၢင်းပုၼ်ႉၵေႃႈ တေပဵၼ်ဝၢၼ်ႈၼႃးၵုၼ်သၢႆးၼႆႉ ႁၼ်ၶႃႈ ဝတ်ႉၶဝ်လိူင်လိူင်ၼၼ်ႉ။ ၼႆႉ တၢင်းၼႆႉၵေႃႈ တေမီးတၢင်းၶိုၼ်ႈတၢင်းလူင်း တၢင်းၶဝ်ဝၢၼ်ႈၼႃးၵုၼ်သၢႆးၵေႃႈ တေမႃးတၢင်းၼႆႉၵၼ်ၼေႃႈ။ ၶိုၼ်ႈမႃးတၢင်းၼႆႉ ပေႃးဝႃႈပႆတၢင်းမႃး ၶိုၼ်ႈမႃးတီႈငဝ်ႈမႆႉၵမ်ႉၵေႃႇၼႆႉၶႃႈ။ တေဢွၼ်ၵၼ်ၶဝ်ႈၵႂႃႇတူၺ်းၼႂ်းၵျွင်းၽြႃး။ မိူဝ်ႈလဵဝ်ၼႆႉ မၼ်းမီးၵူၼ်းၶႃႈ ပေႃးမီးၵူၼ်းမႃးၶႃႈ တေမႃးထၢႆႇၼႄ ထႅင်ႈၵမ်းၶႃႈ။ ဢၼ်ၼႆႉၵေႃႈ တေၸႃႉမၼ်းပဵၼ်ႁၢင်ႈႁႅၼ်းဝႆႉ တႃႇတေပဵၼ်ပွႆးလိူၼ်သီႇၼႆ ပိူၼ်ႈၵေႃႈႁၢင်ႈႁႅၼ်းဝႆႉႁဵပ်ႈရွႆႉယဝ်ႉၶႃႈ။ သမ်ႉလႅဝ်ၼႃႇၶႃႈ။ ၼႆႉၶႃႈ ဢၼ်ၼႆႉၵေႃႈပဵၼ်ၵျွင်းၽြႃး ၸပ်းထၢတ်ႈဝႆႉၼႃႇၶႃႈ။ ဢေႃႈ တူၺ်းထႅင်ႈၵျွင်းၼေႃႈ ထႅင်ႈၵျွင်း မီးထႅင်ႈၵျွင်းၶႃႈ။ ဢၼ်ၼႆႉၵေႃႈ တေပဵၼ်ၵျွင်းၽြႃးယၶႅင်ႇၼႃႇၶႃႈ။ ဢၼ်ၼႆႉၵေႃႈ ၼႂ်းၵျွင်းၵေႃႈ တေသင်ၶႂ်ႈလပ်းသိင်ႇလပ်းသိင်ႇဝႆႉ မီးၽြႃးသူႇ။ ဢၼ်ၼႆႉ ပေႃးဢမ်ႇၸႂ်ႈ ၸမ်ပဵၼ်ပွႆးလၢမ်းၼႆ ၽၵ်းတူၼႆႉ ၶဝ်တေဢမ်ႇပိုတ်ႇၶႃႈ။ တေလႆႈမႃးယူႇတီႈၼွၵ်ႈၼႆႉၵေႃႈ ဝႆႈသႃၵူၺ်းၶႃႈ။ တူၼ်ႈမႆႉၵမ်ႉၵေႃႇ ဢူဝ်ႈ ၶႅမ်ႉၼႃႇၶႃႈ။ ဢသၢၵ်ႈလႆႈမီးပဵၼ်လၢႆပၢၵ်ႇပီယဝ်ႉ ၶႃႈ ၽူႈၶႃႈၼႆႉၼႃႇ။ တူၼ်ႈတႄႉၵဝ်ႇၵႄႇၼႃႇၼႆႉ ပေႃးဝႃႈ ပေႃးပဵၼ်ဝၼ်းလိူၼ်မူၼ်းၶဝ်ၸိူဝ်းၼႆႉၼႆႉ လိူၼ်သီႇမူၼ်းၼႆႉ ပဵၼ်ၵႄႈမီးလိင်းၼႆ ၶဝ်ဝႃႈၼႆႉ ၼႂ်းတူၼ်ႈမႆႉၼႆႉ။ တႄႇဝႃႈ ၶဝ်လႆႈပႆႇယၢမ်ႈၼႆႉ ပွင်ႇၵေႃႈ လႆႈယိၼ်းပိူၼ်ႈဝႃႈၼေႃႈ။ မီးလိင်းမႃးဝႆႈသႃ ထၢတ်ႈၸွမ်ၸဵင်ၼႆႉ။ ဢေႃႈ ဢၼ်ၼႆႉ ဝၢၼ်ႈပုၼ်ႉၵေႃႈ တေပဵၼ်ဝၢၼ်ႈၼႃးၶုၼ်သၢႆးၼႆႉ ႁူမ်ႈၵၼ်။ ပၼ်ႇၵႂႃႇတူၺ်းတၢင်းၼႆႉ မီးသပႃးႁႆႈၶႃႈ တၢင်းၼၼ်ႉ။ ၼႆႉၵေႃႈ ၽၵ်းတူ တီႈၼႆႈ တေပဵၼ်တၢင်းလူင်းၵႂႃႇတီႈၵျွင်းၸဝ်ႈပေႃႈသိၼ်ထမ်း ၸုမ်းႁဝ်းၶႃႈ။ ဢေႃႈ တီႈငဝ်ႈမႆႉၵမ်ႉၵေႃႇၼႆႉၵေႃႈ တေပဵၼ် တဵဝ်းဝလႃး။ ၼႆႉၵေႃႈတေပဵၼ် ၼၢင်းယိင်းတေဢမ်ႇလႆႈၶိုၼ်ႈၶႃႈၼေႃႈ ထၢၼ်ႈၼႆႉ။ ၼႆႉၵေႃႈပဵၼ်တီႈလူႇၶၢမ်ႇ တႃႇတေႁဵတ်းဝတ်ႉမႂ်ႇတီႈဝၢၼ်ႈၸွမ်ၸဵင်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဝၢၼ်ႈၸွမ်ၸဵင်ၼႆႉၶႃႈ။ တီႈၶၢင်ႈႁႅၼ်းဝႆႉ တႃႇတေႁဵတ်းဝတ်ႉမႂ်ႇ ၵျွင်းမႂ်ႇၶႃႈ။ ၼႂ်းဝၢၼ်ႈၸွမ်ၸဵင် ႁဵတ်းပႆႇယဝ်ႉၶႃႈ။ ဝၢၼ်ႈၸွမ်ၸဵင်ၼႆႉ တေယူႇတၢင်းတူၵ်းထၢတ်ႈၼႃႇ။ ၼႆႉၵေႃႈယူႇၼႂ်းထၢတ်ႈၼႆႉ တူၺ်းလူင်းၵၼ် ၼႂ်းဝၢၼ်ႈၸွမ်ၸဵင်ၼႆႉၵေႃႈ ႁၼ်လီၼႃႇ။ ဢၼ်ၶဝ်ႈမႃးယူႇၼႂ်းၼႆႉၵေႃႈ တေပဵၼ်သႃလႃး ပိူဝ်ႈႁပ်ႉတွၼ်ႈၵူၼ်းဢၼ်တေမႃးလူႇမႃးဝႆႈသႃ။ ၼႆႉၵေႃႈပဵၼ်ပၢင်ပွႆးၶႃႈ၊ တေမီးယူႇပႃးလၢႆထၢၼ်ႈၼႆႉၶႃႈ ပၢင်ပွႆး။ ဝႃႈၼိူဝ်ထၢၼ်ႈၼႆႉ တီႈမၼ်းၵႅပ်ႈ ဢမ်ႇၸၢင်ႈၵႂႃႇႁဵတ်းပွႆးတီႈလႂ်ၼႆ ၵႂႃႇႁဵတ်းၼႂ်းတူင်ႈၼႃး ၵႃႈတီႈလၢႆထၢၼ်ႈ။ မၼ်းပဵၼ်ဝၢၼ်ႈၸွမ်ၸဵင် ပဵၼ်ထုင်ႉၼႃး ပဵၼ်တူင်ႈၼႃးဝၢၼ်ႈၸွမ်ၸဵင်ဢႃႈ။ ဢၼ်ႁဵတ်းတူဝ်ၼႆႉၵေႃႈ ဝၢၼ်ႈၸွမ်ၸဵင် မိူင်းပူႇဢွၼ်ႇၼႃႇ။ ၼႆႉၵေႃႈပဵၼ်ပၢင်ပွႆးလိူၼ်သီႇ ႁပ်ႉတွၼ်ႈလိူၼ်သီႇၶႃႈ။ တေႁဵတ်းၵူႈပီ ၵူႈပီ တေမီးယူႇတီႈၸွမ်ၸဵင် တေမီးၸွမ်ပိၼ်း ၸွမ်ပိၼ်း တေမီးႁဵင်တီႈၵေႃႈ ၸွမ်ပိၼ်းၵေႃႈ တေႁၢင်ႈႁႅၼ်းဝႆႉမိူၼ်ၼႆၶႃႈ။ ၵေႃႈပီၼႆႉၵေႃႈ ယင်းပႆႇလႆႈမိူဝ်းႁွတ်ႈထိုင်တူၺ်းဝႃႈ တေၶိုၼ်ႈဢမ်ႇၶိုၼ်ႈၼႆ။ သင်ဝႃႈ ပေႃးမွၵ်ႈတေဝၼ်းလိူၼ်မူၼ်းတႄႉ တေလႆႈမိူဝ်းၽႅဝ်ၵၼ်ၼေႃႈ၊ တေလႆႈမိူဝ်းထၢႆႇၶႅပ်းႁၢင်ႈမႃးၼႆ တႄႉၵေႃႈ လႆႈသေႁဝ်း ဢၼ်ၸိူဝ်းပႆႇလႆႈမႃးၼႆႉၵေႃႈ တေလႆႈႁၼ်ၶႃႈ။ သင်ၸိူဝ်ႉဝႃႈ ပဵၼ်မႅၼ်ႈၼႂ်းၶွင်ယူႇထုပ်ႉၶႃႈလႄႈ။ သဵၼ်ႈတၢင်းဢွၵ်ႇမိူဝ်းတၢင်းပုၼ်ႉၼႆႉ ပဵၼ်တၢင်းမိူဝ်း မိူင်းပူႇ မိူင်းပူႇၶႃႈ။ ဝၢၼ်ႈပႅၵ်ႇၶႃႈ။ ဢၼ်ၼႆႉၵေႃႈ ႁွင်ႉမိူင်းပူႇ ဢၼ်ႁွင်ႉလႆႈၼေႃႈ။ မိူင်းပူႇဢၼ်ၼႆႉ ပေႃးဝႃႈၶိုၼ်ႈၵႂႃႇထႅင်ႈၵေႃႈ တေပဵၼ်မိူင်းပူႇလူင်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းၶိုၼ်ႈထၢတ်ႈၼႃႇ။